ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူပ်းၺႃးၶႃႈႁဝ်း ၸၢႆးမွင်ႇထႅင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းသွၼ်ဝႆႉၼၼ်ႉၼႆၶႃႈၼေႃႈ။ ဢၼ်တီႈၶႃႈႁဝ်းသွၼ်လိၵ်ႈတႆးဝႆႉၼၼ်ႉၼႆ သင်ဝႃႈပီႈၼွင်ႉၶဝ်ၵျိူၵ်ႈၸႂ် မၼ်းမီးၽွၼ်းလီတႃႇပီႈၼွင်ႉၶဝ်ၼႆၵေႃႈ ယႃႇပေလိုမ်းၼႆၶႃႈၼေႃႈ။ တဵၵ်းလၢႆႉ တဵၵ်းသျႄးပၼ်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေပဵၼ် တိုတ်ႉၼႃႈၽႅတ်ႈ လႄႈ တိုတ်ႉသွင်ၼႃႈၽႅတ်ႈၼႆၶႃႈၼေႃႈ။ ၵေႃႈတေယူႇၼႂ်းၵၼ်ႇထီႉ 27 ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ တေပဵၼ်ၵၼ်ႇထီႉ 27 ၼႆၶႃႈၼေႃႈ။ ပဵၼ်တိုတ်ႉၼႃႈၽႅတ်ႈၼႆၶႃႈၼေႃႈ။ ၶႃႈတေသွၼ်တိုတ်ႉၼႃႈၽႅတ်ႈ လႄႈၵေႃႈ တိုတ်ႉသွင်ၼႃႈၽႅတ်ႈၸွမ်းၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တွၼ်ႈၽိုၵ်းလူမၼ်းယူႇၼႂ်းဢၼ်လဵဝ်ၵၼ်ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ၵ တိုတ်ႉၼႃႈၽႅတ်ႈ ၵုၼ်၊ ၵ တိုတ်ႉၼႃႈၽႅတ်ႈ ယၵ်း ၵုၼ်ႇ၊ ၵ တိုတ်ႉၼႃႈၽႅတ်ႈ ယၵ်းၸမ်ႈ ၵုၼ်ႈ၊ ၵ တိုတ်ႉၼႃႈၽႅတ်ႈ ၸမ်ႈၼႃႈ ၵုၼ်း၊ ၵ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ၵုၼ်ႉ၊ ၵ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ၵုၼ်ႊ။ ၵုၼ် ၵုၼ်ႇ ၵုၼ်ႈ ၵုၼ်း ၵုၼ်ႉ ၵုၼ်ႊ။ ၶ တိုတ်ႉၼႃႈၽႅတ်ႈ ၶုၼ်၊ ၶ တိုတ်ႉၼႃႈၽႅတ်ႈ ယၵ်း ၶုၼ်ႇ၊ ၶ တိုတ်ႉၼႃႈၽႅတ်ႈ ယၵ်းၸမ်ႈ ၶုၼ်ႈ၊ ၶ တိုတ်ႉၼႃႈၽႅတ်ႈ ၸမ်ႈၼႃႈ ၶုၼ်း၊ ၶ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ၶုၼ်ႉ၊ ၶ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ၶုၼ်ႊ။ ၶုၼ် ၶုၼ်ႇ ၶုၼ်ႈ ၶုၼ်း ၶုၼ်ႉ ၶုၼ်ႊ။ င တိုတ်ႉၼႃႈၽႅတ်ႈ ငုၼ်၊ င တိုတ်ႉၼႃႈၽႅတ်ႈ ယၵ်း ငုၼ်ႇ၊ င တိုတ်ႉၼႃႈၽႅတ်ႈ ယၵ်းၸမ်ႈ ငုၼ်ႈ၊ င တိုတ်ႉၼႃႈၽႅတ်ႈ ၸမ်ႈၼႃႈ ငုၼ်း၊ င တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ငုၼ်ႉ၊ င တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ငုၼ်ႊ။ ငုၼ် ငုၼ်ႇ ငုၼ်ႈ ငုၼ်း ငုၼ်ႉ ငုၼ်ႊ။ ၸ တိုတ်ႉၼႃႈၽႅတ်ႈ ၸုၼ်၊ ၸ တိုတ်ႉၼႃႈၽႅတ်ႈ ယၵ်း ၸုၼ်ႇ၊ ၸ တိုတ်ႉၼႃႈၽႅတ်ႈ ယၵ်းၸမ်ႈ ၸုၼ်ႈ၊ ၸ တိုတ်ႉၼႃႈၽႅတ်ႈ ၸမ်ႈၼႃႈ ၸုၼ်း၊ ၸ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ၸုၼ်ႉ၊ ၸ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ၸုၼ်ႊ။ ၸုၼ် ၸုၼ်ႇ ၸုၼ်ႈ ၸုၼ်း ၸုၼ်ႉ ၸုၼ်ႊ။ သ တိုတ်ႉၼႃႈၽႅတ်ႈ သုၼ်၊ သ တိုတ်ႉၼႃႈၽႅတ်ႈ ယၵ်း သုၼ်ႇ၊ သ တိုတ်ႉၼႃႈၽႅတ်ႈ ယၵ်းၸမ်ႈ သုၼ်ႈ၊ သ တိုတ်ႉၼႃႈၽႅတ်ႈ ၸမ်ႈၼႃႈ သုၼ်း၊ သ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ သုၼ်ႉ၊ သ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ သုၼ်ႊ။ သုၼ် သုၼ်ႇ သုၼ်ႈ သုၼ်း သုၼ်ႉ သုၼ်ႊ။ တ တိုတ်ႉၼႃႈၽႅတ်ႈ တုၼ်၊ တ တိုတ်ႉၼႃႈၽႅတ်ႈ ယၵ်း တုၼ်ႇ၊ တ တိုတ်ႉၼႃႈၽႅတ်ႈ ယၵ်းၸမ်ႈ တုၼ်ႈ၊ တ တိုတ်ႉၼႃႈၽႅတ်ႈ ၸမ်ႈၼႃႈ တုၼ်း၊ တ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ တုၼ်ႉ၊ တ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ တုၼ်ႊ။ တုၼ် တုၼ်ႇ တုၼ်ႈ တုၼ်း တုၼ်ႉ တုၼ်ႊ။ ထ တိုတ်ႉၼႃႈၽႅတ်ႈ ထုၼ်၊ ထ တိုတ်ႉၼႃႈၽႅတ်ႈ ယၵ်း ထုၼ်ႇ၊ ထ တိုတ်ႉၼႃႈၽႅတ်ႈ ယၵ်းၸမ်ႈ ထုၼ်ႈ၊ ထ တိုတ်ႉၼႃႈၽႅတ်ႈ ၸမ်ႈၼႃႈ ထုၼ်း၊ ထ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ထုၼ်ႉ၊ ထ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ထုၼ်ႊ။ ထုၼ် ထုၼ်ႇ ထုၼ်ႈ ထုၼ်း ထုၼ်ႉ ထုၼ်ႊ။ ၼ တိုတ်ႉၼႃႈၽႅတ်ႈ ၼုၼ်၊ ၼ တိုတ်ႉၼႃႈၽႅတ်ႈ ယၵ်း ၼုၼ်ႇ၊ ၼ တိုတ်ႉၼႃႈၽႅတ်ႈ ယၵ်းၸမ်ႈ ၼုၼ်ႈ၊ ၼ တိုတ်ႉၼႃႈၽႅတ်ႈ ၸမ်ႈၼႃႈ ၼုၼ်း၊ ၼ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ၼုၼ်ႉ၊ ၼ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ၼုၼ်ႊ။ ၼုၼ် ၼုၼ်ႇ ၼုၼ်ႈ ၼုၼ်း ၼုၼ်ႉ ၼုၼ်ႊ။ ပ တိုတ်ႉၼႃႈၽႅတ်ႈ ပုၼ်၊ ပ တိုတ်ႉၼႃႈၽႅတ်ႈ ယၵ်း ပုၼ်ႇ၊ ပ တိုတ်ႉၼႃႈၽႅတ်ႈ ယၵ်းၸမ်ႈ ပုၼ်ႈ၊ ပ တိုတ်ႉၼႃႈၽႅတ်ႈ ၸမ်ႈၼႃႈ ပုၼ်း၊ ပ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ပုၼ်ႉ၊ ပ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ပုၼ်ႊ။ ပုၼ် ပုၼ်ႇ ပုၼ်ႈ ပုၼ်း ပုၼ်ႉ ပုၼ်ႊ။ ၽ တိုတ်ႉၼႃႈၽႅတ်ႈ ၽုၼ်၊ ၽ တိုတ်ႉၼႃႈၽႅတ်ႈ ယၵ်း ၽုၼ်ႇ၊ ၽ တိုတ်ႉၼႃႈၽႅတ်ႈ ယၵ်းၸမ်ႈ ၽုၼ်ႈ၊ ၽ တိုတ်ႉၼႃႈၽႅတ်ႈ ၸမ်ႈၼႃႈ ၽုၼ်း၊ ၽ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ၽုၼ်ႉ၊ ၽ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ၽုၼ်ႊ။ ၽုၼ် ၽုၼ်ႇ ၽုၼ်ႈ ၽုၼ်း ၽုၼ်ႉ ၽုၼ်ႊ။ မ တိုတ်ႉၼႃႈၽႅတ်ႈ မုၼ်၊ မ တိုတ်ႉၼႃႈၽႅတ်ႈ ယၵ်း မုၼ်ႇ၊ မ တိုတ်ႉၼႃႈၽႅတ်ႈ ယၵ်းၸမ်ႈ မုၼ်ႈ၊ မ တိုတ်ႉၼႃႈၽႅတ်ႈ ၸမ်ႈၼႃႈ မုၼ်း၊ မ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ မုၼ်ႉ၊ မ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ မုၼ်ႊ။ မုၼ် မုၼ်ႇ မုၼ်ႈ မုၼ်း မုၼ်ႉ မုၼ်ႊ။ ယ တိုတ်ႉၼႃႈၽႅတ်ႈ ယုၼ်၊ ယ တိုတ်ႉၼႃႈၽႅတ်ႈ ယၵ်း ယုၼ်ႇ၊ ယ တိုတ်ႉၼႃႈၽႅတ်ႈ ယၵ်းၸမ်ႈ ယုၼ်ႈ၊ ယ တိုတ်ႉၼႃႈၽႅတ်ႈ ၸမ်ႈၼႃႈ ယုၼ်း၊ ယ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ယုၼ်ႉ၊ ယ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ယုၼ်ႊ။ ယုၼ် ယုၼ်ႇ ယုၼ်ႈ ယုၼ်း ယုၼ်ႉ ယုၼ်ႊ။ လ တိုတ်ႉၼႃႈၽႅတ်ႈ လုၼ်၊ လ တိုတ်ႉၼႃႈၽႅတ်ႈ ယၵ်း လုၼ်ႇ၊ လ တိုတ်ႉၼႃႈၽႅတ်ႈ ယၵ်းၸမ်ႈ လုၼ်ႈ၊ လ တိုတ်ႉၼႃႈၽႅတ်ႈ ၸမ်ႈၼႃႈ လုၼ်း၊ လ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ လုၼ်ႉ၊ လ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ လုၼ်ႊ။ လုၼ် လုၼ်ႇ လုၼ်ႈ လုၼ်း လုၼ်ႉ လုၼ်ႊ။ ဝ တိုတ်ႉၼႃႈၽႅတ်ႈ ဝုၼ်၊ ဝ တိုတ်ႉၼႃႈၽႅတ်ႈ ယၵ်း ဝုၼ်ႇ၊ ဝ တိုတ်ႉၼႃႈၽႅတ်ႈ ယၵ်းၸမ်ႈ ဝုၼ်ႈ၊ ဝ တိုတ်ႉၼႃႈၽႅတ်ႈ ၸမ်ႈၼႃႈ ဝုၼ်း၊ ဝ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ဝုၼ်ႉ၊ ဝ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ဝုၼ်ႊ။ ဝုၼ် ဝုၼ်ႇ ဝုၼ်ႈ ဝုၼ်း ဝုၼ်ႉ ဝုၼ်ႊ။ ႁ တိုတ်ႉၼႃႈၽႅတ်ႈ ႁုၼ်၊ ႁ တိုတ်ႉၼႃႈၽႅတ်ႈ ယၵ်း ႁုၼ်ႇ၊ ႁ တိုတ်ႉၼႃႈၽႅတ်ႈ ယၵ်းၸမ်ႈ ႁုၼ်ႈ၊ ႁ တိုတ်ႉၼႃႈၽႅတ်ႈ ၸမ်ႈၼႃႈ ႁုၼ်း၊ ႁ တိုတ်ႉၼႃႈၽႅတ်ႈ ၸမ်ႈတႂ်ႈ ႁုၼ်ႉ၊ ႁ တိုတ်ႉၼႃႈၽႅတ်ႈ ယၵ်းၶိုၼ်ႈ ႁုၼ်ႊ။ ႁုၼ် ႁုၼ်ႇ ႁုၼ်ႈ ႁုၼ်း ႁုၼ်ႉ ႁုၼ်ႊ။ ႁုၼ်ႈ။ ဢ တိုတ်ႉ ၼ ၽႅတ်ႈ ဢုၼ်၊ ဢ တိုတ်ႉ ၼ ၽႅတ်ႈ ယၵ်း ဢုၼ်ႇ၊ ဢ တိုတ်ႉ ၼ ၽႅတ်ႈ ယၵ်းၸမ်ႈ ဢုၼ်ႈ၊ ဢ တိုတ်ႉ ၼ ၽႅတ်ႈ ၸမ်ႈၼႃႈ ဢုၼ်း၊ ဢ တိုတ်ႉ ၼ ၽႅတ်ႈ ၸမ်ႈတႂ်ႈ ဢုၼ်ႉ၊ ဢ တိုတ်ႉ ၼ ၽႅတ်ႈ ယၵ်းၶိုၼ်ႈ ဢုၼ်ႊ။ ဢုၼ် ဢုၼ်ႇ ဢုၼ်ႈ ဢုၼ်း ဢုၼ်ႉ ဢုၼ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် တိုတ်ႉ ၼ ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း သွင် ၼ ၽႅတ်ႈ ၼႆၶႃႈ။ ၵ တိုတ်ႉသွင် ၼ ၽႅတ်ႈ ၵူၼ်၊ ၵ တိုတ်ႉသွင် ၼ ၽႅတ်ႈ ယၵ်း ၵူၼ်ႇ၊ ၵ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ၵူၼ်ႈ၊ ၵ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ ၵ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ၵူၼ်ႉ၊ ၵ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ၵူၼ်ႊ။ ၵူၼ် ၵူၼ်ႇ ၵူၼ်ႈ ၵူၼ်း ၵူၼ်ႉ ၵူၼ်ႊ။ ၶ တိုတ်ႉသွင် ၼ ၽႅတ်ႈ ၶူၼ်၊ ၶ တိုတ်ႉသွင် ၼ ၽႅတ်ႈ ယၵ်း ၶူၼ်ႇ၊ ၶ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ၶူၼ်ႈ၊ ၶ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၶူၼ်း၊ ၶ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ၶူၼ်ႉ၊ ၶ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ၶူၼ်ႊ။ ၶူၼ် ၶူၼ်ႇ ၶူၼ်ႈ ၶူၼ်း ၶူၼ်ႉ ၶူၼ်ႊ။ င တိုတ်ႉသွင် ၼ ၽႅတ်ႈ ငူၼ်၊ င တိုတ်ႉသွင် ၼ ၽႅတ်ႈ ယၵ်း ငူၼ်ႇ၊ င တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ငူၼ်ႈ၊ င တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ငူၼ်း၊ င တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ငူၼ်ႉ၊ င တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ငူၼ်ႊ။ ငူၼ် ငူၼ်ႇ ငူၼ်ႈ ငူၼ်း ငူၼ်ႉ ငူၼ်ႊ။ ၸ တိုတ်ႉသွင် ၼ ၽႅတ်ႈ ၸူၼ်၊ ၸ တိုတ်ႉသွင် ၼ ၽႅတ်ႈ ယၵ်း ၸူၼ်ႇ၊ ၸ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ၸူၼ်ႈ၊ ၸ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၸူၼ်း၊ ၸ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ၸူၼ်ႉ၊ ၸ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ၸူၼ်ႊ။ ၸူၼ် ၸူၼ်ႇ ၸူၼ်ႈ ၸူၼ်း ၸူၼ်ႉ ၸူၼ်ႊ။ သ တိုတ်ႉသွင် ၼ ၽႅတ်ႈ သူၼ်၊ သ တိုတ်ႉသွင် ၼ ၽႅတ်ႈ ယၵ်း သူၼ်ႇ၊ သ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ သူၼ်ႈ၊ သ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ သူၼ်း၊ သ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ သူၼ်ႉ၊ သ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ သူၼ်ႊ။ သူၼ် သူၼ်ႇ သူၼ်ႈ သူၼ်း သူၼ်ႉ သူၼ်ႊ။ တ တိုတ်ႉသွင် ၼ ၽႅတ်ႈ တူၼ်၊ တ တိုတ်ႉသွင် ၼ ၽႅတ်ႈ ယၵ်း တူၼ်ႇ၊ တ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ တ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ တူၼ်း၊ တ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ တူၼ်ႉ၊ တ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ တူၼ်ႊ။ တူၼ် တူၼ်ႇ တူၼ်ႈ တူၼ်း တူၼ်ႉ တူၼ်ႊ။ ထ တိုတ်ႉသွင် ၼ ၽႅတ်ႈ ထူၼ်၊ ထ တိုတ်ႉသွင် ၼ ၽႅတ်ႈ ယၵ်း ထူၼ်ႇ၊ ထ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ထူၼ်ႈ၊ ထ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ထူၼ်း၊ ထ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ထူၼ်ႉ၊ ထ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ထူၼ်ႊ။ ထူၼ် ထူၼ်ႇ ထူၼ်ႈ ထူၼ်း ထူၼ်ႉ ထူၼ်ႊ။ ၼ တိုတ်ႉသွင် ၼ ၽႅတ်ႈ ၼူၼ်၊ ၼ တိုတ်ႉသွင် ၼ ၽႅတ်ႈ ယၵ်း ၼူၼ်ႇ၊ ၼ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ၼူၼ်ႈ၊ ၼ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၼူၼ်း၊ ၼ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ၼူၼ်ႉ၊ ၼ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ၼူၼ်ႊ။ ၼူၼ် ၼူၼ်ႇ ၼူၼ်ႈ ၼူၼ်း ၼူၼ်ႉ ၼူၼ်ႊ။ ပ တိုတ်ႉသွင် ၼ ၽႅတ်ႈ ပူၼ်၊ ပ တိုတ်ႉသွင် ၼ ၽႅတ်ႈ ယၵ်း ပူၼ်ႇ၊ ပ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ပူၼ်ႈ၊ ပ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ပူၼ်း၊ ပ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ပူၼ်ႉ၊ ပ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ပူၼ်ႊ။ ပူၼ် ပူၼ်ႇ ပူၼ်ႈ ပူၼ်း ပူၼ်ႉ ပူၼ်ႊ။ ၽ တိုတ်ႉသွင် ၼ ၽႅတ်ႈ ၽူၼ်၊ ၽ တိုတ်ႉသွင် ၼ ၽႅတ်ႈ ယၵ်း ၽူၼ်ႇ၊ ၽ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ၽူၼ်ႈ၊ ၽ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ၽူၼ်း၊ ၽ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ၽူၼ်ႉ၊ ၽ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ၽူၼ်ႊ။ ၽူၼ် ၽူၼ်ႇ ၽူၼ်ႈ ၽူၼ်း ၽူၼ်ႉ ၽူၼ်ႊ။ ဢေႃႈၶႃႈ ထႃႈပဵၼ် ၾူၼ် ၼႆႉ တေပဵၼ် ၾႃႉ ၼႆၶႃႈၼေႃႈ။ မ တိုတ်ႉသွင် ၼ ၽႅတ်ႈ မူၼ်၊ မ တိုတ်ႉသွင် ၼ ၽႅတ်ႈ ယၵ်း မူၼ်ႇ၊ မ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ မူၼ်ႈ၊ မ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ မူၼ်း၊ မ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ မူၼ်ႉ၊ မ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ မူၼ်ႊ။ မူၼ် မူၼ်ႇ မူၼ်ႈ မူၼ်း မူၼ်ႉ မူၼ်ႊ။ ယ တိုတ်ႉသွင် ၼ ၽႅတ်ႈ ယူၼ်၊ ယ တိုတ်ႉသွင် ၼ ၽႅတ်ႈ ယၵ်း ယူၼ်ႇ၊ ယ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ယူၼ်ႈ၊ ယ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ယူၼ်း၊ ယ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ယူၼ်ႉ၊ ယ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ယူၼ်ႊ။ ယူၼ် ယူၼ်ႇ ယူၼ်ႈ ယူၼ်း ယူၼ်ႉ ယူၼ်ႊ။ လ တိုတ်ႉသွင် ၼ ၽႅတ်ႈ လူၼ်၊ လ တိုတ်ႉသွင် ၼ ၽႅတ်ႈ ယၵ်း လူၼ်ႇ၊ လ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ လူၼ်ႈ၊ လ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ လူၼ်း၊ လ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ လူၼ်ႉ၊ လ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ လူၼ်ႊ။ လူၼ် လူၼ်ႇ လူၼ်ႈ လူၼ်း လူၼ်ႉ လူၼ်ႊ။ ဝ တိုတ်ႉသွင် ၼ ၽႅတ်ႈ ဝူၼ်၊ ဝ တိုတ်ႉသွင် ၼ ၽႅတ်ႈ ယၵ်း ဝူၼ်ႇ၊ ဝ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ဝူၼ်ႈ၊ ဝ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ဝူၼ်း၊ ဝ တိုတ်ႉသွင် ၼ ၽႅတ်ႈ ၸမ်ႈတႂ်ႈ ဝူၼ်ႉ၊ ဝ တိုတ်ႉသွင် ၼ ၽႅတ်ႈ ယၵ်းၶိုၼ်ႈ ဝူၼ်ႊ။ ဝူၼ် ဝူၼ်ႇ ဝူၼ်ႈ ဝူၼ်း ဝူၼ်ႉ ဝူၼ်ႊ။ ႁ တိုတ်ႉသွင် ၼ ၽႅတ်ႈ ႁူၼ်၊ ႁ တိုတ်ႉသွင် ၼ ၽႅတ်ႈ ယၵ်း ႁူၼ်ႇ၊ ႁ တိုတ်ႉသွင် ၼ ၽႅတ်ႈ ယၵ်းၸမ်ႈ ႁူၼ်ႈ၊ ႁ တိုတ်ႉသွင် ၼ ၽႅတ်ႈ ၸမ်ႈၼႃႈ ႁူၼ်း၊ ဢႃႇတိုတ်းသွင် ၼႃႉၽႅတ်ႈ ၸမ်ႈတႂ်ႈ ႁူၼ်ႉ၊ ဢႃႇတိုတ်းသွင် ၼႃႉၽႅတ်ႈ ယၵ်းၶိုင်ႈ ႁူၼ်ႈ။ ႁူၼ် ႁူၼ်ႇ ႁူၼ်ႈ ႁူၼ်း ႁူၼ်ႉ ႁူၼ်ႈ။ ဢႃႇတိုတ်းသွင် ၼႃႉၽႅတ်ႈ ဢူၼ်၊ ဢႃႇတိုတ်းသွင် ၼႃႉၽႅတ်ႈ ယၵ်း ဢူၼ်ႇ၊ ဢႃႇတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ ဢူၼ်ႈ၊ ဢႃႇတိုတ်းသွင် ၼႃႉၽႅတ်ႈ ၸမ်ႈၼႃႈ ဢူၼ်း၊ ဢႃႇတိုတ်းသွင် ၼႃႉၽႅတ်ႈ ၸမ်ႈတႂ်ႈ ဢူၼ်ႉ၊ ဢႃႇတိုတ်းသွင် ၼႃႉၽႅတ်ႈ ယၵ်းၶိုၼ်ႈ ဢူၼ်ႊ။ ဢူၼ် ဢူၼ်ႇ ဢူၼ်ႈ ဢူၼ်း ဢူၼ်ႉ ဢူၼ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် တိုတ်းသွင် ၼႃႉၽႅတ်ႈ ၼႆၶႃႈၼေႃႈ။ ထႃႈပဵၼ် တိုတ်းၼိုင်ႈၵေႃႈ တိုတ်း ၼႃႉၽႅတ်ႈ ၼႃႇၶႃႈၼေႃႈ၊ ၵႃႉတိုတ်း ၼႃႉၽႅတ်ႈ ၵုၼ် ၼႆၶႃႈၼေႃႈ။ ထႃႈပဵၼ် တိုတ်းသွင်ၵေႃႈ ၵႃႉတိုတ်းသွင် ၼႃႉၽႅတ်ႈ ၵူၼ် ၼႆၶႃႈၼေႃႈ၊ ၵုၼ် ၵူၼ် ၼႃႇၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တွၼ်ႈၽိုၵ်းလူ ၼႆၶႃႈၼေႃႈ၊ ၵေႃႈတေယူႇၼႂ်း တိုတ်း ၼႃႉၽႅတ်ႈ လႄႈၵေႃႈ တိုတ်းသွင် ၼႃႉၽႅတ်ႈ ၼႆၶႃႈၼေႃႈ။ တႃႉတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ တူၼ်ႈ၊ မႃႉၵႆႇၶိုၼ်း ၸမ်ႈတႂ်ႈ မႆႉ၊ ၼႃႉၵၢင်ႇၵိင်ႇ ၸမ်ႈၼႃႈ ၼႂ်း၊ သႃႉတိုတ်းသွင် ၼႃႉၽႅတ်ႈ သူၼ်၊ ႁႃႉၵႆႇၶိုၼ်း ယၵ်းၸမ်ႈ ႁႆႈ၊ တႃႉၵႆႇၶိုၼ်း ၸမ်ႈၼႃႈ တႆး၊ တူၼ်ႈမႆႉၼႂ်းသူၼ်ႁႆႈတႆး၊ ဝႃႉၵၢင်ႇၵိင်ႇ ဝႂ်၊ မႃႉၵႆႇၶိုၼ်း ၸမ်ႈတႂ်ႈ မႆႉ၊ မႃႉတိုတ်းသွင် ၼႃႉၽႅတ်ႈ ယၵ်း မူၼ်ႇ၊ သႃႉတိုတ်း ၼႃႉၽႅတ်ႈ သုၼ်၊ ႁႃႉတိုတ်း ၼႃႉၽႅတ်ႈ ႁုၼ်၊ ဝႂ်မႆႉမူၼ်ႇသုၼ်ႁုၼ်။ ၵႃႉၶႅၵ်ႉ ၵႃ၊ ႁႃႉတိုတ်း ၼႃႉၽႅတ်ႈ ၸမ်ႈတႂ်ႈ ႁုၼ်ႉ၊ ၼႃႉတိုတ်းသွင် တၢင်ႇ ဝႃႉၽႅတ်ႈ ၼိူဝ်၊ တႃႉတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ တူၼ်ႈ၊ မႃႉၵႆႇၶိုၼ်း ၸမ်ႈတႂ်ႈ မႆႉ၊ ၵႃႁုၼ်ႉၼိူဝ်တူၼ်ႈမႆႉ။ မႃႉတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ မူၼ်ႈ၊ မႃႉတၢင်ႇၶၢတ်ႇၵႅၼ်ႇ ၸမ်ႈၼႃႈ မီး၊ တႃႉၵၢင်ႇၵိင်ႇ ယၵ်းၸမ်ႈ တႂ်ႈ၊ တႃႉတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ တူၼ်ႈ၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ မူၼ်ႈမီးတႂ်ႈတူၼ်ႈမၼ်း။ ၼႃႉတိုတ်းသွင် တၢင်ႇ ဝႃႉၽႅတ်ႈ ၼိူဝ်၊ တႃႉတိုတ်းသွင် ၼႃႉၽႅတ်ႈ ၸမ်ႈၼႃႈ တူၼ်း၊ လႃႉႁွႆႈၵႆႇၶိုၼ်း လွႆ၊ ၼႃႉၵႆႇၶိုၼ်း ၸမ်ႈတႂ်ႈ ၼႆႉ၊ သႃႉဢႃပွတ်းၵႆႇၶိုၼ်း သၢႆ၊ ဝႃႉ ၼႃႉၽႅတ်ႈ ၸမ်ႈၼႃႈ ဝၼ်း၊ ဢႃတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ ဢူၼ်ႈ၊ ၼိူဝ်တူၼ်းလွႆၼႆႉ သၢႆဝၼ်းဢူၼ်ႈ။ လႃႉတၢင်ႇၶၢတ်ႇၵႅၼ်ႇ လီ၊ မႃႉတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ မူၼ်ႈ၊ သႃႉတိုတ်းသွင် တၢင်ႇ ဝႃႉၽႅတ်ႈ ၸမ်ႈၼႃႈ သိူဝ်း၊ ၸႃႉၵၢင်ႇၵိင်ႇ ၸႂ်၊ ၼႃႉၶႄႉ ယၵ်း ၼႃႇ၊ လီမူၼ်ႈသိူဝ်းၸႂ်ၼႃႇ။ ၼႃႉၶႄႉ ယၵ်းၸမ်ႈ ၼႃႈ၊ ၾႃႉၶႄႉ ၸမ်ႈတႂ်ႈ ၾႃႉ၊ ၼႃႉၶႄႉ ယၵ်းၸမ်ႈ ၼႃႈ၊ ၾႃႉတိုတ်းသွင် ၼႃႉၽႅတ်ႈ ၾူၼ်၊ ၾႃႉၵႆႇၶိုၼ်း ယၵ်း ပႆႇ၊ ၸႃႉၵၢင်ႇၵိင်ႇ ယၵ်းၸမ်ႈ ၸႂ်ႈ၊ ၼႃႈၾႃႉၼႃႈၾူၼ်ပႆႇၸႂ်ႈ။ ၽႃႉၵၢင်ႇၵိင်ႇ ၽႂ်၊ ဢေသႂ်ႇ ၵႃႉၶႄႉ ယၵ်းၸမ်ႈ ၵေႃႈ၊ ဝႃႉတိုတ်းသွင် ၼႃႉၽႅတ်ႈ ၸမ်ႈတႂ်ႈ ဝူၼ်ႉ၊ ၸႃႉၵၢင်ႇၵိင်ႇ ၸႂ်၊ ယႃႉတိုတ်းသွင် ယၵ်း ယူႇ၊ တႃႉၶႄႉ ယၵ်း တႃႇ၊ ဢေသႂ်ႇ သႃႉ ယၵ်း သေႇ၊ ၽႂ်ၵေႃႈဝူၼ်ႉၸႂ်ယူႇတႃႇသေႇ။ ၸႃႉၵၢင်ႇၵိင်ႇ ၸႂ်၊ ၸႃႉတိုတ်းသွင် သူ၊ ယႃႉၶႄႉ ယၵ်း ယႃႇ၊ ဢေသႂ်ႇ ပႃႉ ပေ၊ ဢႃတိုတ်းသွင် ၼႃႉၽႅတ်ႈ ယၵ်းၸမ်ႈ ဢူၼ်ႈ၊ ၸႂ်သူယႃႇပေဢူၼ်ႈ။ တူၼ်ႈမႆႉၼႂ်းသူၼ်ႁႆႈတႆး၊ ဝႂ်မႆႉမူၼ်ႇသုၼ်ႁုၼ်၊ ၵႃႁုၼ်ႉၼိူဝ်တူၼ်ႈမႆႉ၊ မူၼ်ႈမီးတႂ်ႈတူၼ်ႈမၼ်း၊ ၼိူဝ်တူၼ်းလွႆၼႆႉ သၢႆဝၼ်းဢူၼ်ႈ၊ လီမူၼ်ႈသိူဝ်းၸႂ်ၼႃႇ၊ ၼႃႈၾႃႉၼႃႈၾူၼ်ပႆႇၸႂ်ႈ၊ ၽႂ်ၵေႃႈဝူၼ်ႉၸႂ်ယူႇတႃႇသေႇ၊ ၸႂ်သူယႃႇပေဢူၼ်ႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တွၼ်ႈၽိုၵ်းတူမၼ်းၼႆၶႃႈၼေႃႈ၊ တိုတ်းၼႃႉၽႅတ်ႈလႄႈ တိုတ်းသွင်ၼႃႉၽႅတ်ႈၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈလႆႈသႂ်ႇဝႆႉပဵၼ်တိုတ်းသွင်ၵူၺ်းၼႆၶႃႈၼေႃႈ၊ လိုမ်းသႂ်ႇဝႆႉတိုတ်းၼိုင်ႈၸွမ်းၼႆၶႃႈၼေႃႈ။ ဢေႃႈၶႃႈ ဢဝ်ၶႃႈ မႃးဢၢၼ်ႇၸွမ်းၵၼ် မႃးလူၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တူၼ်ႈမႆႉၼႂ်းသူၼ်ႁႆႈတႆး၊ ဝႂ်မႆႉမူၼ်ႇသုၼ်ႁုၼ်၊ ၵႃႁုၼ်ႉၼိူဝ်တူၼ်ႈမႆႉ၊ မူၼ်ႈမီးတႂ်ႈတူၼ်ႈမၼ်း၊ ၼိူဝ်တူၼ်းလွႆၼႆႉ သၢႆဝၼ်းဢူၼ်ႈ၊ လီမူၼ်ႈသိူဝ်းၸႂ်ၼႃႇ၊ ၼႃႈၾႃႉၼႃႈၾူၼ်ပႆႇၸႂ်ႈ၊ ၽႂ်ၵေႃႈဝူၼ်ႉၸႂ်ယူႇတႃႇသေႇ၊ ၸႂ်သူယႃႇပေဢူၼ်ႈ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈၽိုၵ်းလူၶွင်တိုတ်းၼႃႉၽႅတ်ႈ လႄႈၵေႃႈတိုတ်းသွင်ၼႃႉၽႅတ်ႈၼႆၶႃႈၼေႃႈ။ ၵေႃႈဝူၼ်ႉဝႃႈပီႈၼွင်ႉၶဝ်တီႈဢၼ်လႆႈႁဵၼ်းၸွမ်းၶလိပ်ႉဝီႇတီႇဢူဝ်ႇၼႆႉၼႆၵေႃႈ ဝူၼ်ႉဝႃႈတေမီးၽွၼ်းလီတွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈၼေႃႈ။ ၵူၺ်းၵႃႈၶႃႈ ၶႂ်ႈယွၼ်းၽၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်လႆႈတူၺ်းၶလိပ်ႉၶႃႈႁဝ်းၼႆႉၼႆၵေႃႈ ယႃႇလိုမ်းတဵၵ်းလၢႆႉတဵၵ်းသျႄးပၼ်ၼႆၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶဝ်တီႈဢၼ်ဢမ်ႇပႆႇယၢမ်ႈႁဵၼ်းလိၵ်ႈတႆးႁဝ်းၼၼ်ႉၼႆၶႃႈၼေႃႈ။ မၢင်ၵေႃႉပိူၼ်ႈၶႂ်ႈႁဵၼ်းယူႇၵူၺ်းၼႃႇ ၵေႃႈဢမ်ႇႁူႉဝႃႈတေႁဵၼ်းတီႈလႂ်ၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈတေပဵၼ်တိုဝ်ႉတၢင်းတီႈလီၼႆၶႃႈၼေႃႈ။ ၶႃႈၵေႃႈလႆႈမႃးသွၼ်ပၼ်ပဵၼ်ၶလိပ်ႉဝီႇတီႇဢူဝ်ႇသေ ဢဝ်လူင်းၼႂ်းၽဵတ်ႉ ၼႂ်းသူဝ်ႇသျႄႇမီႇတီႇယႃႇၼႆၶႃႈၼေႃႈ။ ၵေႃႈယွၼ်းႁႂ်ႈတဵၵ်းလၢႆႉတဵၵ်းသျႄးပၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးမွင်ၵေႃႈတေယွၼ်းၵိုတ်းလိုဝ်ႈမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။